မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၵႂႃႇတင်းသဵင်ႈ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 10 ပီ 2023 ယၢမ်းၵၢင်ၼႂ် 10 မူင်းၼၼ်ႉ သိုၵ်းမၢၼ်ႈၵိုင်ႉၵၢင်ႉ သင်ႇဢိုတ်းၵဵတ်ႉလၢၼ်ႇတႃႈပိင်း ဢၼ်မီးၼႂ်းၵႄႈၸႄႈဝဵင်းၵဵင်းတုင် မိူင်းလႃး ၸိုင်ႈတႆးပွတ်းဢွၵ်ႇ။ လွင်ႈၼႆႉ ၵူၼ်းမိူင်းမႆႈၸႂ်ၵူဝ်ပဵၼ်ၶၢဝ်းယၢဝ်း။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈဢေႃႈ မိူဝ်ႈလဵဝ်ၶဝ်သင်ႇဢိုတ်းဝႆႉယဝ်ႉ ဢမ်ႇၸၢင်ႈၵႂႃႇမႃးယဝ်ႉတၢင်းၼႆႉ။ လွင်ႈၼႆႉ ႁဝ်းၶႃႈတႄႉ ၵူဝ်ပဵၼ်ၶၢဝ်းယၢဝ်းၵူၺ်းဢေႃႈ ဝႃႈၼႆ။ တၢင်းသဵၼ်ႈၼႆႉ ပဵၼ်ဢၼ်လမ်ႇလွင်ႈတႃႇၵူၼ်းၵႃႉၵူၼ်းၶၢႆ ၸိုင်ႈတႆးပွတ်းဢွၵ်ႇ။ မိူဝ်ႈတၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းၵေႃႈ ထုၵ်ႇပိၵ်ႉဢိုတ်းမႃး ၶၢဝ်းတၢင်းၼပ်ႉႁူဝ်လိူၼ်မၼ်းလႄႈ မိူဝ်ႈလဵဝ်ၵူဝ်ပိၵ်ႉဢိုတ်းႁိုင်ထႅင်ႈ ၵူၼ်းမိူင်းပိုၼ်ႉတီႈၶၢင်းပွင်ႉၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်ၸႂ်ႉပိၵ်ႉယွၼ်ႉသင်ၵေႃႈဢမ်ႇႁူႉ ဢမ်ႇၼၼ်ၵေႃႈ ယွၼ်ႉၽွၼ်းယွၼ်ႉပၢင်တိုၵ်းပွတ်းႁွင်ႇပဵၼ်မႃးၶိုၼ်းယဝ်ႉလႄႈ ၶဝ်ၵူဝ်မၼ်းလၢမ်းထိုင်တၢင်းၼႆႉႁိုဝ်ၼႆ ထၢင်ႇထိူမ်ၵၼ်ဝႆႉယူႇ ဝႃႈၼႆ။ မိူဝ်ႈပီ 2016 လိူၼ်သႅပ်ႇထႅမ်ႇပႃႇ 28 ဝၼ်း သိုၵ်းဝႃႉ UWSA သူင်ႇႁႅင်းသိုၵ်းႁိမ်းႁဵင် ၶဝ်ႈယိုတ်းတပ်ႉမိူင်းလႃး ဢမ်ႇယွမ်းႁႃႈတီႈ ၼိူဝ်သဵၼ်ႈတၢင်းၵဵင်းတုင် မိူင်းလႃး ဝူင်ႈၵၢင်လၢၼ်ႇတႃႈပိင်း တၢင်းမိူင်းလႃး ၺႃးသိုၵ်းဝႃႉယိုတ်းဢဝ်သၢမ်တီႈ တပ်ႉၵိဝ်ႇသၢႆး လၢၼ်ႇပၢင်မၢၵ်ႇၾႆး တင်းတပ်ႉလွႆသၢမ်သုမ်။ တင်ႈတႄႇၼၼ်ႉမႃး သိုၵ်းမၢၼ်ႈသင်ႇပိၵ်ႉလၢၼ်ႇတႃႈပိင်း ဢမ်ႇပၼ်ၵူၼ်းၵႃႉၵႂႃႇမႃး။ တင်ႈတႄႇၼၼ်ႉမႃး သိုၵ်းမၢၼ်ႈပိၵ်ႉလၢၼ်ႇတႃႈပိင်း ဢမ်ႇပၼ်ႁႂ်ႈၵူၼ်းၵႂႃႇမႃး။ ထိုင်မႃးဝၼ်းထီႉ 16 လိူၼ်ထူၼ်ႈ 9 ပီ 2021 ၸင်ႇပိုတ်ႇၶိုၼ်း။ မိူဝ်ႈလဵဝ် သိုၵ်းမၢၼ်ႈသမ်ႉၶိုၼ်းသင်ႇဢိုတ်းဝႆႉထႅင်ႈ။ ထႅင်ႈၾၢႆႇၼိုင်ႈၵေႃႈ NDAA မိူင်းလႃး ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ တေၵႂႃႇၸွမ်းပိူင်ၵၢၼ်မိူင်း ဢၼ်တမ်းဝၢင်းဝႆႉၵူၺ်း။ ၸုမ်းယိပ်းၵွင်ႈၵၢင်ႇၸုမ်းလႂ်ၵေႃႈယဝ်ႉ တေဢမ်ႇယွမ်းႁႂ်ႈမႃးပူၼ်ႉပႅၼ်ၼႂ်းၼႃႈလိၼ်ၸဝ်ႈၵဝ်ႇ ဝႃႈၼႆဝႆႉ။ ၸႄႈဝဵင်းမိူင်းလႃးၼႆႉ ယူႇႁၢင်ႇၵႆၸႄႈဝဵင်းၵဵင်းတုင် မွၵ်ႈ 65 လၵ်း၊ မီးၸဵင်ႇႁွင်ႇဝၼ်းဢွၵ်ႇဝဵင်းၵဵင်းတုင်။ သဵၼ်ႈတၢင်းမိူင်းလႃးၵဵင်းတုင်ၼႆႉ ပဵၼ်သဵၼ်ႈတၢင်းၵႃႉၶၢႆသဵၼ်ႈၼိုင်ႈ။ ၸႄႈဝဵင်းမိူင်းလႃးၼႆႉ ပဵၼ်ဝဵင်းတိတ်းၸပ်းလႅၼ်လိၼ်ၶႄႇဝဵင်းၼိုင်ႈၼႆယဝ်ႉ။ မိူဝ်ႈပီ 2017 လိူၼ်သႅပ်ႇထႅမ်ႇပႃႇ 28 ဝၼ်းၼၼ်ႉ သိုၵ်းဝႃႉ UWSA ဢဝ်ဢဵၼ်ႁႅင်းသိုၵ်းတင်းၼမ် မႃးပုတ်ႈႁိမ်ဢဝ် တပ်ႉႁူမ်ႇလူမ်ႈမိူင်းလႃး ဢၼ်ပၵ်းဝႆႉၸွမ်းလႅၼ်လိၼ်မိူင်းလႃးၵဵင်းတုင် တိတ်းၸပ်းၵၼ် မိူၼ်ၼင်ႇ ၼွင်ႁူၵ်ႈ၊ လွႆသၢမ်သုမ်၊ လွႆၵိဝ်ႇသၢႆး၊ ၵဵတ်ႉပၢင်မၢၵ်ႇၾႆးလႄႈ ၵဵတ်ႉၶူဝ်သုင် ၸိူဝ်းၼႆႉသေ ႁဵတ်းႁႂ်ႈမီးလွင်ႈယုင်ႈယၢင်ႈသုၵ်ႉသၵ်ႉၵၼ်မႃး ၼႂ်းၵႄႈမိူင်းလႃးတင်းဝႃႉ။ ၶႃႈပဵၼ်ၸၢႆးသႅင်ယွတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။